မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 26 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေႃႈၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ မိူဝ်ႈလဵဝ် တီႈမိူင်းဢမေႇရိၵႃႇၼႆႉၵေႃႈ မီးလွင်ႈၵူတ်ႇထတ်းၵုမ်းတူဝ် ၵူၼ်းပၢႆႈၽေး ၵူၼ်းၸိူဝ်းဢမ်ႇမီးဝတ်းဝႂ်တဵမ်ထူၼ်ႈ ၼႂ်းၼၼ်ႉၵေႃႈ ပႃးၵူၼ်းမိူင်းႁူမ်ႈတုမ်မျၢၼ်ႇမႃႇယဝ်ႉ ဝႃႈၼင်ႇၼႆၶႃႈ။ လိူဝ်သေၼၼ်ႉၵေႃႈ တေမႃးဢုပ်ႇဢူဝ်းတင်းပီႈၼွင်ႉၶႃႈ လၢႆလွင်ႈၶႃႈဢေႃႈ တွၼ်ႈၼႆႉၶႃႈၼႃႇ။ ဢမ်ႇဝႃႈတေပဵၼ်ငဝ်းလၢႆးၽွင်းယၢမ်းမိူဝ်ႈလဵဝ် ဢၼ်ႁဝ်းၶႃႈ ၵိုင်ႇလီႁူႉလႄႈလီၾၢင်ႉၼႆႉ မီးၸိူင်ႉႁိုဝ်ၸိူင်ႉႁႃၽွင်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇၶၢဝ်ႇၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈထီႉ 5 ပီ 2025 ၼၼ်ႉၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼႂ်းပိုၼ်ႉတီႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇၼၼ်ႉ လႆႈသူင်ႇတူဝ်ၵူၼ်းပၢႆႈၽေး ဢၼ်ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇလႄႈ ဝႅတ်ႉၼၢမ်း ၵႂႃႇတီႈသူႇတၢၼ်ႇၸၢၼ်းယဝ်ႉ ႁဵတ်းၸိူင်ႉၼႆ။ ပဵၼ်သမ်ႉဝႃႈ လုမ်းတြႃးမီးၶေႃႈသင်ႇႁၢမ်ႈသူင်ႇၵူၼ်းပၢႆႈၽေးၼႆႉ ၵႂႃႇမိူင်းထီႉသၢမ် ႁဵတ်းၼႆဢေႃႈ။ ယွၼ်ႉပိူဝ်ႈဝႃႈ မၢင်မိူင်းၼႆႉ ၶဝ်ၼႆႉၵေႃႈ သမ်ႉဢမ်ႇႁပ်ႉၶိုၼ်းၵူၼ်း ဢၼ်ဢမေႇရိၵၢၼ်ႇသူင်ႇပွၵ်ႈလႄႈ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉၵေႃႈ လႆႈတူၵ်းလူင်းၶႃႈၼေႃႈ ဢၼ်တင်းမၢင်မိူင်းတီႈဢၼ်ႁပ်ႉၼၼ်ႉသေ မၢင်ၵေႃႉၼႆႉၵေႃႈ ၺႃးသူင်ႇၵႂႃႇမိူင်းထီႉသၢမ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼႆႉတႄႉၵေႃႈၼႆ ယူႇတၢင်းၸႄႈမိူင်းထႅၵ်ႉသႅတ်ႉ ႁဵတ်းၼႆၶႃႈၼႃႇ။ ၶဝ်ၼႆႉၵေႃႈ လႆႈႁပ်ႉလႄႈ ၵူၺ်းၵႃႈဝႃႈ ၶဝ်ၵေႃႈသမ်ႉဢမ်ႇပေႃးလူင်ႉလႅၼ်ႇ ၵဵဝ်ႇၵပ်းလွင်ႈလိၵ်ႈဢင်းၵိတ်ႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇသျႄးၼႆႉ ၽူႈတၢင်ၼႃႈၶဝ်ၼႆႉၵေႃႈ ၽိူဝ်ႇဝႃႈလႆႈႁပ်ႉၽိုၼ်လိၵ်ႈၼၼ်ႉၼႆ ၵိုတ်းထႅင်ႈၶၢဝ်းယၢမ်းဢမ်ႇလၢႆၸူဝ်ႈမူင်းၵူၺ်း ႁိူဝ်းမိၼ်ၵေႃႈသမ်ႉပေႃးဢွၵ်ႇယဝ်ႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈပိူင်ပဵၼ်ဢၼ်ၼႆႉသေ တၢင်းၾၢႆႇသျႄးၼႆႉ ထၼၢႆးၶႂၢမ်းၶဝ်တႄႉၵေႃႈဝႃႈ လွင်ႈသူင်ႇတူဝ်ၵူၼ်းပၢႆႈၽေးၵႂႃႇမိူင်းထီႉသၢမ် တီႈဢၼ်ဢမ်ႇၸႂ်ႈမိူင်းၵိူတ်ႇတူဝ်ၵဝ်ႇၼၼ်ႉၼႆ မၼ်းႁဵတ်းႁႂ်ႈတိူဝ်ႉၶိုၵ်ႉၶႃႈၼေႃႈ တွၼ်ႈတႃႇၵူၼ်းပၢႆႈၽေး ၵွပ်ႈပိူဝ်ႈဝႃႈ ဝႃႈတေပဵၼ်လွင်ႈယူႇၵိၼ် ပႃးၸဵမ်လွင်ႈလွတ်ႈၽေးၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈၼႃႇ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ သိၼ်ႁူဝ်ၼႆႉၶႃႈၼေႃႈ လႆႈတႅမ်ႈတၢင်ႇဝႆႉ ဝႃႈၼင်ႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတေမႃးဢုပ်ႇဢူဝ်းၵၼ်ဢိတ်းၼိုင်ႈၼႆႉၶႃႈၼေႃႈ ငဝ်းလၢႆးမၼ်းပဵၼ်ၸိူင်ႉႁိုဝ် ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈၵႃႈၵွၼ်ႇပူၼ်ႉမႃး ပီႈၼွင်ႉႁဝ်းၶႃႈၵေႃႈတေဝႃႈ ဢေႈ ႁဝ်းဢမ်ႇတွၼ်ႉယၢမ်ႈငိၼ်းသေပွၵ်ႈဝႃႈ တီႈမိူင်းဢမေႇရိၵႃႇၼႆႉ မီးလွင်ႈၵူတ်ႇထတ်းလႄႈ ၵုမ်းၵမ်ၵူၼ်းပၢႆႈၽေးဝႃႈ ၵူၼ်းဢမ်ႇမီးဝတ်းဝႂ်လႄႈ ၸိူဝ်းၼႆႉ ၸွင်ႇမႅၼ်ႈၶႃႈႁိုဝ်။ ဢေႃႈၶႃႈ မိူဝ်ႈပူၼ်ႉမႃးၼႆႉၶႃႈၼေႃႈ မိူဝ်ႈဢမ်ႇပႆႇထိုင်ပၢင်လိူၵ်ႈတင်ႈၼၼ်ႉၼႆ ၸိူဝ်းၼႆႉၶႃႈၼႃႇ တီႈမိူင်းဢမေႇရိၵႃႇၼႆႉၵေႃႈ မၼ်းၵေႃႈမီးၵူၼ်းလၢႆတီႈလၢႆတၢင်းၶႃႈၼေႃႈ ဢၼ်မႃးယူႇသၢင်ႈၵိၼ်သဝ်း မႃးႁႃၵိၼ်လဵင်ႉတွင်ႉ ဝႃႈသင်ဝႃႈၸိူဝ်းၼႆႉၶႃႈၼႃႇ ဢၼ်မႃးတၢင်းလႅၼ်လိၼ် ဢၼ်ၶၢမ်ႈလႅၼ်လိၼ်မႃးၵေႃႈမီး ဢၼ်မႃးတၢင်းႁိူဝ်းမိၼ်ၵေႃႈမီး ႁဵတ်းၸိူင်ႉၼႆဢေႃႈ။ ၵူၼ်းဢမ်ႇမီးဝတ်းဝႂ် ဢၼ်ဝႃႈၼၼ်ႉသမ်ႉ ႁမ်ႉလုၵ်ႉတီႈလႂ်မႃးလႃႇၼႆ မၼ်းတေမီးမိူၼ်ၼင်ႇဝႃႈ ၵူၼ်းတီႈမႃးၶၢမ်ႈမႃးတၢင်းလႅၼ်လိၼ် မၢင်ၸိူဝ်းၵေႃႈဢဝ်ပပ်ႉၶၢမ်ႈမိူင်း ဢဝ်ဝီႇသႃႇဢႅဝ်ႇလႄႇသေမႃး ၽိူဝ်ႇဝႃႈမႃးထိုင်ယဝ်ႉ ဝီႇသႃႇမူတ်းယဝ်ႉ ၵူၺ်းၵႃႈဝႃႈ ဢမ်ႇပွၵ်ႈၶိုၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼေႃႈ။ ၵူၼ်းပၢႆႈၽေးၶဝ်ႈမႃးလႄႈ ၸိူင်ႉၼႆၵေႃႈမီးၼမ်ၶႃႈ။ ၵႃႈၼႃႇဝႃႈ ဝၢႆးလင်လင်မႃးၼႆႉၼႆၵေႃႈ မၼ်းမီးလွင်ႈတူင်ႉၼိုင် လွင်ႈႁဵတ်းလွင်ႈသၢင်ႈ လၢႆၸိူဝ်ႉလၢႆပိူင်ၶႃႈၼႃႇ။ ၵူၼ်းၸိူဝ်းဢၼ်ပိူၼ်ႈမႃးယူႇမႃးသဝ်းႁေ ၶတ်းၸႂ်ႁဵတ်းၵၢၼ် ႁႃငိုၼ်းႁႃတွင်း လဵင်ႉလူ ၼႃႈႁေႃတေႃႇႁိူၼ်းၽႂ်မၼ်း ႁဵတ်းၸိူင်ႉၼႆၵေႃႈမၼ်းမီး။ မၢင်ၸိူဝ်းသမ်ႉ ႁဵတ်းလွင်ႈသုၵ်ႉယုင်ႈဢူၼ်ၵဝ်း ဝႃႈသင်ဝႃႈၸိူဝ်းၼႆႉၼၼ်ႉၼႃႇၼေႃႈ ႁဵတ်းလွင်ႈဢမ်ႇလီဢမ်ႇလၵ်း ႁဵတ်းၸိူင်ႉၼႆၶႃႈၵေႃႈၼေႃႈ။ ဝႃႈတေပဵၼ်ၽိတ်းၽႅၵ်ႇမေႃးၵၼ် ဝႃႈပဵၼ်ၵူၼ်းလၵ်ႉၵူၼ်းၸူၼ် ဝႃႈၵူၼ်း လၢႆၸိူဝ်ႉလၢႆမဵဝ်း ႁဵတ်းၼႆ လင်လင်မႃးၵေႃႈ ၵူၼ်းမိူင်းပိူၼ်ႈၵေႃႈဢမ်ႇပေႃးၸိူၵ်ႈယဝ်ႉၼၼ်ႉၼႃႇၼေႃႈ။ ၶဝ်ၸိူဝ်းၼႆႉႁိုဝ်ႁႃႉလႃႇၼႆ မႃးယူႇဝၢၼ်ႈမိူင်းႁဝ်းသေ တႅၼ်းတီႈတေပဵၼ်ၵူၼ်းလီ ၶတ်းၸႂ်ႁဵတ်းၵၢၼ် ၶတ်းၸႂ်ႁႃငိုၼ်း ၶတ်းၸႂ်ႁဵတ်းလီ သမ်ႉမႃးသၢင်ႈလွင်ႈသုၵ်ႉယုင်ႈဢူၼ်ၵဝ်းၼႆ မၼ်းၵေႃႈႁဵတ်းႁႂ်ႈၵူၼ်းမိူင်းၼႆႉ ပိူၼ်ႈၵေႃႈဢမ်ႇပေႃးၸိူၵ်ႈ ဢမ်ႇပေႃးၸိူၵ်ႈၵူၼ်းပၢႆႈၽေး ဝႃႈသင်ဝႃႈၸိူင်ႉၼႆမႃး ႁဵတ်းၼႆၶႃႈဢေႃႈ။ ႁဵတ်းၵေႃႈ မိူဝ်ႈပူၼ်ႉမႃးၶႃႈၼေႃႈ ဢွၼ်ၼႃႈပၢင်လိူၵ်ႈတင်ႈၼႆႉၼႆ မၼ်းၵေႃႈတေမီးပႃႇတီႇယႂ်ႇယႂ်ႇၶႃႈ တီႈပိူၼ်ႈၶဝ်ႈၶႄႉၶဵင်ႇၵၼ် ၸွင်ႇမႅၼ်ႈၵႃႈႁိုဝ် တင်းပႃႇတီႇသီလႅင်ၶႃႈၼေႃႈ ဢၼ်ပဵၼ်ၽူႈၼမ်း ပဵၼ်ၸွမ်ၸိုင်ႈ တူဝ်ႇၼႄႇထရမ်ႉၼႆႉ ပိူၼ်ႈၵေႃႈမီးပိူင်ပေႃႇလသီႇမႃး လၢႆလၢႆဢၼ်ၶႃႈ။ ၼႂ်းၼၼ်ႉၼႆၵေႃႈ မီးပႃးပိူင်ပေႃႇလသီႇဝႃႈ သင်ဝႃႈၶဝ်ဢွင်ႇပေႉပၢင်လိူၵ်ႈတင်ႈမႃး ပေႃးဝႃႈၼႆၸိုင် ၶဝ်တေႁဵတ်းႁူဝ်ႉလူင် ႁႄႉၵင်ႈတင်းမႅၵ်ႉသီႇၵူဝ်ႇလႅၼ်လိၼ် ဢၼ်တီႈ ၵူၼ်းၶၢမ်ႈ လၵ်ႉလွမ်ၶၢမ်ႈမႃးလႆႈၼၼ်ႉ ၶဝ်ၵေႃႈတေႁဵတ်းႁူဝ်ႉႁေ ပေႃးယဝ်ႉၵေႃႈ တေၵူတ်ႇထတ်းၸွမ်းလႅၼ်လိၼ်ႁၢဝ်ႈႁႅင်းသေလႄႈ ၵူၼ်းဢၼ်မီးဝႆႉယူႇတီႈၼႂ်းမိူင်း ဢၼ်ဢမ်ႇမီးဝတ်းဝႆႉဝႃႈႁင်းဝႃႈၸိူင်ႉၼႆၵေႃႈ တေၵူတ်ႇထတ်းႁေ ယဝ်ႉၵေႃႈသူင်ႇပွၵ်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ ၶဝ်ယင်းပိုၼ်ၽၢဝ်ႇထႅင်ႈၶႃႈၼႃႇ ဝႃႈၵူၼ်းတီႈဢၼ်တဵမ်ဢူၵ်းတဵမ်ၸႂ်ႁေ တေၶႂ်ႈပွၵ်ႈၶိုၼ်းမိူင်းႁင်းတူဝ်ၵဝ်ႇၼၼ်ႉ တေပၼ်ငိုၼ်းပၢတ်ႈႁႅင်းလူးၵွၼ်ႇ ႁဵတ်းၼႆၼႃႇ။ ၶဝ်ၵေႃႈပိုၼ်ၽၢဝ်ႇႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ ၵမ်းၼႆႉ ၵူၼ်းမိူင်းပိူၼ်ႈၵေႃႈ ဢိင်ၼိူဝ်ပိူၼ်ႈၵေႃႈ ဢမ်ႇပေႃးၸိူၵ်ႈၵူၼ်းပၢႆႈၽေးဝႃႈသင်ဝႃႈ ႁဵတ်းၸိူင်ႉၼႆမႃး ယင်းဢမ်ႇၸႂ်ႈႁႃႉ ပိူၼ်ႈၵေႃႈဢွၼ်ၵၼ်တွတ်ႈၶႅပ်းၵၢင်ၸႂ်ပၼ်ၼေႃႈၼႃႇ။ ၽိူဝ်ႇဝႃႈပၢင်လိူၵ်ႈတင်ႈမႃးၼႆ ဢၼ်ပဵၼ်ပႃႇတီႇသီလိူင်ၼႆႉ ပိူၼ်ႈၵေႃႈဢွင်ႇပေႉတႄႉၶႃႈၼႃႇ။ ဢွင်ႇပေႉတႄႉ မၼ်းၵေႃႈဢိင်ၼိူဝ်လၢႆလၢႆလွင်ႈၶႃႈၵႂႃႇၼေႃႈ။ ပိူၼ်ႈၵေႃႈဢွင်ႇပေႉပၢင်လိူၵ်ႈတင်ႈ ၽိူဝ်ႇဝႃႈပေႉပၢင်လိူၵ်ႈတင်ႈမႃးယဝ်ႉၵေႃႈ ၸွမ်းၼင်ႇတီႈဢၼ်လႆႈပိုၼ်ၽၢဝ်ႇဝႆႉ ႁႃသဵင်ဝႆႉ ပၼ်ၶေႃႈၵိၼ်ၵႅၼ်ႇဝႆႉၸိူဝ်းၼၼ်ႉၼႆ ပိူၼ်ႈၵေႃႈတႄႇႁဵတ်းတႄႇသၢင်ႈမႃး ၸိူင်ႉၼႆၼႃႇၼေႃႈ။ မၢင်မဵဝ်းမဵဝ်း ဢမ်ႇပႃး ဢၼ်မိူဝ်ႈႁႃသဵင်ဝႆႉၵေႃႈ ပိူၼ်ႈၵေႃႈတႄႇႁဵတ်းသၢင်ႈမႃး ႁဵတ်းၼႆဢေႃႈ။ လွင်ႈပိူင်ဢၼ်ဝႃႈဢဝ်ၵူၼ်းပၢႆႈၽေးဢွၵ်ႇၶိုၼ်းမိူင်း ဝႃႈသင်ဝႃႈၸိူင်ႉၼႆၵေႃႈ ပိူၼ်ႈၵေႃႈတႄႇမႃးတိၵ်းတိၵ်းၶႃႈၼႃႇ။ မိူဝ်ႈလဵဝ်ၵေႃႈ တႄႇမႃးႁဵတ်းသၢင်ႈမႃးတိၵ်းတိၵ်းယဝ်ႉၼႆ ဢၼ်မိူဝ်ႈလဵဝ်ၼႆႉႁမ်ႉၼႆ ပိူၼ်ႈမီးပႃးၶူင်းၵၢၼ်ၶႃႈၼႃႇ။ မၼ်းတေမီးပရူဝ်ႇၵျႅၵ်ႉ ၸိုဝ်ႈမၼ်းၼႆႉႁွင်ႉဝႃႈ ဢၼ် ICE ၼႆႉ ပဵၼ်ၸဝ်ႈၼႃႈတီႈၵၢင်ၶႃႈၼေႃႈ ဢၼ်လုၵ်ႉမႃးတီႈၾႅတ်ႇတရႄႇ လုၵ်ႉမႃးတီႈလူင်ပွင်ၸိုင်ႈၵၢင်။ မိူဝ်ႈလဵဝ်ၼႆႉ ပိူၼ်ႈတေႁူမ်ႈမိုဝ်းၵၼ်တင်းၸဝ်ႈၼႃႈတီႈၼႂ်းပိုၼ်ႉတီႈ လၢႆလၢႆတီႈ ယဝ်ႉၵေႃႈႁူမ်ႈမိုဝ်းၵၼ်ၵူတ်ႇထတ်းတႄႉဝႃႈ ၸိုဝ်ႈၶူင်းၵၢၼ်မၼ်းတႄႉၵေႃႈပဵၼ် 287G ႁဵတ်းၸိူင်ႉၼႆၶႃႈၼႃႇ။ ႁႄႉလႄႈ မၼ်းတေမီးဝႃႈ ၸႄႈမိူင်းဢၼ်လႂ်တီႈႁူမ်ႈမိုဝ်းၵၼ်တင်းသိုၵ်း တင်းၸဝ်ႈၼႃႈတီႈၶႃႈၼေႃႈ တင်းၸဝ်ႈၼႃႈတီႈဢၼ်လုၵ်ႉမႃးတီႈလူင်ပွင်ၸိုင်ႈၵၢင် ဢၼ်ပဵၼ် ICE ၼႆႉၶႃႈၼႃႇ ပိူၼ်ႈၵေႃႈတႄႇၵူတ်ႇထတ်းယူႇတႄႉတႄႉၶႃႈ။ ပိူၼ်ႈတေထတ်းဝႃႈ ၸွင်ႇမီးဝတ်း ၸွင်ႇမီးဝႂ်သင်သေၼႆ ပေႃးဝႃႈမီးဝတ်းဝႂ်ႁႃႉသင်ႁႃႉၼႆၵေႃႈ ၺႃးၵုမ်းတူဝ် ၵုမ်းတူဝ် ႁဵတ်းၸိူင်ႉၼႆၼႆ။ ဢဝ်မိူဝ်ႈလဵဝ် ပိူၼ်ႈၵေႃႈတေလႆႈဝႃႈ ထတ်းႁႅင်း ထတ်းႁၢဝ်ႈႁႅင်းမႃးၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၼႆယဝ်ႉၼႆၶႃႈဢေႃႈၼႃႇ။ ပီႈၼွင်ႉၶႃႈ တီႈမီးၵႂၢမ်းထၢမ်ၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉၼႆ ထၢမ်မႃးလႆႈၶႃႈၼႃႇ။ ပေႃးဝႃႈၶႃႈႁူႉၸိူင်ႉႁိုဝ် တေမႃးသျႄးၼႄၵၼ်ၼေႃႈ။ ၵမ်းၼႆႉ ပီႈၼွင်ႉၶႃႈၵေႃႈ သမ်ႉတေမီးၵႂၢမ်းထၢမ်ဝႃႈ ဢူဝ်း မၼ်းယူႇၵႆႁဝ်းပေႃးထၢၼ်ႇၼၼ်ႉၶႃႈ မၼ်းႁမ်ႉတေမီးၽွၼ်းတုမ်ႉယွၼ်ႈတေႃႇႁဝ်းႁဵတ်းႁိုဝ်ၼႆ ၼႄႉၼွၼ်းၶႃႈ မီးၶႃႈ။ ဢေႃႈ မိူဝ်ႈလဵဝ်ၼႆႉၼႆ ၸိူင်ႉၼင်ႇႁဝ်းၶႃႈၼႆၵေႃႈ ႁၼ်ၼႂ်းၶၢဝ်ႇၼႂ်းငၢဝ်းၶႃႈၼေႃႈ ဢၼ်ပဵၼ်ၵူၼ်းႁဵတ်းၵၢၼ်ၼႂ်းတူင်ႇဝူင်းၵူၼ်း NGO ၶဝ် ဢၼ်ႁပ်ႉငိုၼ်းၵမ်ႉၸွႆႈတီႈလူင်ပွင်ၸိုင်ႈတီႈမိူင်းဢမေႇရိၵႃႇ ဝႃႈသင်ဝႃႈၸိူဝ်းၼႆႉ ဢၼ်ၺႃးတတ်းၺႃးႁၢင်ႈၵေႃႈ မီးတင်းၼမ်ၶႃႈၼႃႇ။ မိူၼ်ၸိူင်ႉၼင်ႇသိုဝ်ႇ VOA RFA ၼႆ မိူဝ်ႈလဵဝ်ၵေႃႈ ဢမ်ႇမီးယဝ်ႉ ၸွင်ႇမႅၼ်ႈၶႃႈႁိုဝ်။ ပေႃးယဝ်ႉၵေႃႈ မိူင်းၼႆႉၼႆႉ ပိူၼ်ႈပဵၼ်မိူင်းမႁႃႇဢမ်းၼၢတ်ႈလူၵ်ႈလုမ်ႈၾႃႉၶႃႈၼႃႇ။ ပေႃးဝႃႈပိူၼ်ႈႁဵတ်းပိူၼ်ႈႁၢင်ႈၵေႃႈ မၢင်မိူင်းမိူင်းပိူၼ်ႈၵေႃႈ ၸၢင်ႈယိူင်ႈၸွမ်းႁႃႉသင်ႁႃႉႁဵတ်းၼႆၼႃႇ။ ၶၢဝ်ႇဢၼ်ၼႆႉၼႆႉ ၼႂ်းသိုဝ်ႇၶၢဝ်ႇ ၼႂ်းဢေးသျႃးၼႆႉ ပိူၼ်ႈၵေႃႈဢဝ်သိုပ်ႇတၢင်ႇၶႃႈဢေႃႈၼႃႇ ဝႃႈ ဢူဝ်း တႄႉၶႃႈလေႃႇ မိူင်းယႂ်ႇမိူင်းလူင်ပွၵ်ႈၶႃႈၼၼ်ႉ ပိူၼ်ႈၵေႃႈတႄႇၵူတ်ႇထတ်းဢဝ်ၶႃႈၼႃႇ ဝႃႈသင်ဝႃႈၸိူဝ်းၼႆႉႁဵတ်းၼႆၼႃႇ။ မိူၼ်ၼင်ႇမိူဝ်ႈၵူႈပွၵ်ႈၼႆႉ ပေႃးဝႃႈပိူၼ်ႈတေႁဵတ်းတေႁၢင်ႈၶႃႈၼေႃႈ ပိူၼ်ႈၵေႃႈတေဝူၼ်ႉထိုင်ဝႃႈ ဢေႈ တီႈမိူင်းယႂ်ႇမိူင်းလူင် မိူင်းမႁႃႇဢမ်းၼၢတ်ႈၼႆႉ ပိူၼ်ႈတေဝႃႈႁဝ်းၸိူင်ႉႁိုဝ် ပိူၼ်ႈတေႁၼ်ထိုင်ႁဝ်းၸိူင်ႉႁိုဝ်ၼေႃႈ ၸွင်ႇပိူၼ်ႈတေတူၺ်း ၵဵဝ်ႇၵပ်းပႃးလွင်ႈၵၢၼ်ပူၼ်ႉပႅၼ်သုၼ်ႇလႆႈႁႃႉသင်ႁႃႉႁဵတ်းၼႆ ပိူၼ်ႈၵေႃႈတေမီးလွင်ႈဢၢၼ်းၼႃႇၵဵင်ႇၸႂ်ႁဵတ်းၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တီႈမိူင်းၼႆႉၼႆႉ ပိူၼ်ႈၵေႃႈထတ်းၵုမ်းၵမ်ၵူၼ်းဢမ်ႇမီးဝတ်းဝႂ်ယဝ်ႉၼႆႁေလႄႈ ပီႈၼွင်ႉႁဝ်းၶႃႈ ၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼေႃႈ ယူႇသၢင်ႈသဝ်းဝႆႉတီႈမိူင်းလႂ်သေဢမ်ႇဝႃႈၼႆၵေႃႈ ႁႂ်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်သေၵမ်းၼႆၶႃႈ။ ၼႂ်းတွၼ်ႈၼႆႉၶႃႈ ၶႂ်ႈဢၢၼ်ႇတၢင်းႁၼ်ထိုင်ၶႃႈ ၵူၺ်းၵႃႈဝႃႈ ႁမ်ႉၵူဝ်မၼ်းတေယၢဝ်းႁႅင်းၼႃႇပူၼ်ႉတီႈၼႆႁေလႄႈ ဝႆႉထႅင်ႈတွၼ်ႈၼိုင်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။